မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၼိူဝ်ဢွၼ်ႇလၢႆးတင်းမူတ်းတင်းသဵင်ႈၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ်လႄႈ ယူႇပႃးထႅင်ႈတီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တွင်ႈတၵ်ႉပီႈၼွင်ႉႁဝ်းၶႃႈ ၽူႈသူင်လဵပ်ႈႁဵၼ်းထမ်ႇမတြႃး တီႈၶျွင်ႈယူႇထုပ်ႉၶႃႈ ၵႅဝ်ႈၸႂ် ၵူႈၵေႃႉၵေႃႉ ၵူႈၸဝ်ႈၸဝ်ႈၼႆၶႃႈၼေႃႈ။ ဢေႃႈၶႃႈ လၢႆလၢႆပွတ်းပူၼ်ႉမႃးၵေႃႈ ႁဝ်းၶႃႈလႆႈလဵပ်ႈႁဵၼ်းၵႂႃႇ ၵႂၢမ်းဝႆႈၽြႃး ၵႂၢမ်းပၼ်ၽွၼ်း ၸၵ်းၵႂႃႇလၢႆၸိူဝ်ႉလၢႆလွင်ႈၼႆၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းတီႈပွင်ႇထမ်ႇမတြႃး ဢၼ်တီႈႁဝ်းၶႃႈၵႆႉဢဝ် ပေႃးဝႃႈႁဝ်းၶႃႈဝႆႈၽြႃးၼႆၵေႃႈ ၵႆႉဢဝ်လွတ်ႈဢဝ်ႁေႃးပႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မၼ်းတေမီးတွၼ်ႈၼိုင်ႈၼႆၶႃႈၼေႃႈ ပေႃးဝႃႈႁဝ်းၶႃႈဝႃႈ ဢေႃးၵႃႇသၼႆ ဝႃႈၵႂၢမ်းၵၼ်ႇတေႃးၽြႃးပဵၼ်ၸဝ်ႈယဝ်ႉၵႂႃႇယဝ်ႉၼႆၵေႃႈ မၼ်းတေမီးထႅင်ႈတွၼ်ႈၼိုင်ႈ ၵႂၢမ်းယွၼ်းသူးလူပ်ႉလင်ၼႆၶႃႈၼေႃႈ။ ဢၼ်တီႈႁဝ်းၶႃႈၵႆႉဝႃႈၵၼ်ဝႃႈ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵင်းၵၢပ်ႈပႅတ်ႇပိူင် ၶဵၼ်ႁေႃႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ႁႂ်ႈၸဵဝ်းႁူပ်ႉလႆႈ သၢၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မႅၼ်ႈၼၼ်ႉသေၵမ်းတီႈၶႃႈဢေႃႈ။ ဢၼ်ၼႆႉၶႃႈၼေႃႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းတီႈပွင်ႇမၼ်းၼႆႉၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတေပႃးၽၢႆႇပႃႇလိမၼ်းၼႆၶႃႈၼေႃႈ။ ၼႂ်းၵႂၢမ်းဝႆႈၽြႃးပွတ်းၼႆႉ ႁူဝ်ၼႆႉၵေႃႈ မၼ်းတေမီးပႃးၽၢႆႇပႃႇလိမၼ်းၼႆလႄႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ ၶႃႈႁဝ်းလႅၼ်ႇၽၢႆႇပႃႇလိၼႃႇတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ၶႃႈႁဝ်းၵေႃႈလႆႈၵႂႃႇဢၢၼ်ႇတူၺ်းၼႂ်းပပ်ႉထမ်ႇမတြႃးၼႆၶႃႈၼေႃႈ တီႈပိူၼ်ႈ တီႈသင်ႇၶၸဝ်ႈၶဝ် ၽူႈမီးတၢင်းႁူႉတၢင်းႁၼ်ၶဝ် ႁဵတ်းဝႆႉၼႆၶႃႈၼေႃႈ။ ႁဵတ်းဢွၵ်ႇဝႆႉ ၽၢႆႇပႃႇလိႁေ ၽၢႆႇတႆးႁေၼႆၶႃႈၼေႃႈ။ ယဝ်ႉၵေႃႈ ဝူၼ်ႉဝႃႈမၼ်းတေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶႃႈ ၽူႈတီႈသူင်လဵပ်ႈႁဵၼ်းထမ်ႇမတြႃး ၸွမ်းၶႃႈႁဝ်း တီႈၶျွင်ႈယူႇထုပ်ႉၶႃႈႁဝ်းၼႆႉၼႆလႄႈ ၶႃႈႁဝ်းၵေႃႈလႆႈဢဝ်မႃး မွၵ်ႇလၢတ်ႈၼႄ တေႃႇတႆႇၶႆႈၼႄပၼ်ပီႈၼွင်ႉႁဝ်းၶႃႈ ႁႂ်ႈပေႃးပဵၼ်တၢင်းႁူႉတၢင်းႁၼ်ၵႂႃႇၼႆၶႃႈၼေႃႈ။ မၼ်းတေမီးလၢႆလၢႆတွၼ်ႈၼႆၶႃႈၼေႃႈ။ ဢပႄႇသီႇပိူင်ၼႆၶႃႈၼေႃႈ။ ဢပႄႇသီႇပိူင်ၵေႃႈ ပဵၼ်သင်လၢႆလၢႆၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ တေမီးဢပႄႇသီႇပိူင် ၵၢပ်ႈသၢမ်ပိူင် ယဝ်ႉၵေႃႈ ႁဵင်းၵၢပ်ႈပႅတ်ႇပိူင်ၼႆၶႃႈၼေႃႈ။ ယဝ်ႉၵေႃႈ ၶဵၼ်ၼွင်ႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင်ၼႆၶႃႈၼေႃႈ။ မၼ်းၵေႃႈတေမီးယူႇၸဵတ်းတွၼ်ႈၼႆၶႃႈၼေႃႈ။ ၸဵတ်းတွၼ်ႈၼႆႉ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေႁဵၼ်းၵႂႃႇသွင်တွၼ်ႈၵွၼ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵၼ်းၵႂႃႇၸွမ်းၵၼ်ၵမ်းလဵဝ်ၼႆ ပေႃးဝႃႈလၢတ်ႈၼႄလၢႆလၢႆ ဝၢင်းၶေႃႈဝၢင်းတီႈ ပေႃးဢမ်ႇသပ်းလႅင်းၼႄသမ်ႉ ႁဝ်းၶႃႈတေဢမ်ႇႁူႉတီႈပွင်ႇၼႆၶႃႈၼေႃႈ။ မၼ်းတေၽႃႉပႃးၽၢႆႇပႃႇလိဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေသပ်းလႅင်းၼႄပႃးတီႈပွင်ႇမၼ်းဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပိၼ်ႇၼႄၽၢႆႇတႆးယဝ်ႉၵေႃႈ ၵမ်းၼိုင်ႈၵေႃႈ ပေႃးဝႃႈႁဝ်းၶႃႈဢမ်ႇသပ်းလႅင်းၼႄၵေႃႈ တေဢမ်ႇပွင်ႇၸႂ်ၼႆၶႃႈၼေႃႈ။ ၵႂၢမ်းမၢင်ၶေႃႈမၼ်းပဵၼ် လုၵ်ႉမႃးတီႈပႃႇလိလႄႈၼႆ မၼ်းတေ ႁဝ်းၶႃႈဢမ်ႇယၢမ်ႈယိၼ်းၼႆၶႃႈၼေႃႈ။ မၼ်းၵေႃႈတေဢမ်ႇပေႃးပွင်ႇၸႂ်လီၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလဵပ်ႈႁဵၼ်းၵႂႃႇၵမ်းတွၼ်ႈတွၼ်ႈၼႆၶႃႈၼေႃႈ။ ပေႃးဝႃႈမၼ်းပေႃးၼမ်ၵေႃႈ ၶႃႈတေဢဝ်သွင်တွၼ်ႈ၊ ပေႃးဝႃႈမၼ်းၼမ်ၵေႃႈ ၶႃႈတေဢဝ်တွၼ်ႈလဵဝ်ၼႆၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉတႄႉၵေႃႈ တေဢဝ်ၵႂႃႇသွင်တွၼ်ႈၵွၼ်ႇၼႆၶႃႈၼေႃႈ။ ဢဝ်တီႈပွင်ႇ ဢပႄႇသီႇပိူင် လႄႈတင်းၵၢပ်ႈသၢမ်ပိူင်ၵွၼ်ႇၼႆၶႃႈၼေႃႈ။ ႁဵင်းၵၢပ်ႈပႅတ်ႇပိူင်ၼၼ်ႉတႄႉၵေႃႈ ၸင်ႇၵွႆႈမႃးထႅင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဵင်းၵၢပ်ႈပႅတ်ႇပိူင်ၼၼ်ႉ မၼ်းတေမီးယူႇပႅတ်ႇၶေႃႈၼႆၶႃႈၼေႃႈ။ ဢၼ်တီႈႁဝ်းၶႃႈတေလႆႈလဵပ်ႈႁဵၼ်းႁူႉဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶႃႈႁၼ်ၶိုၼ်ႈဝႆႉယူႇတီႈၼႃႈၶလိပ်ႉဝီႇတီႇဢူဝ်ႇၶႃႈၼႆႉၼႆၵေႃႈ မၼ်းၵေႃႈတႅမ်ႈဝႆႉဝႃႈ ဢပႄႇသီႇပိူင်ၼႆၶႃႈၼေႃႈ။ မၼ်းၵေႃႈပႃးၼႂ်းၵႂၢမ်းယွၼ်းသူးႁဝ်းၶႃႈၼၼ်ႉၼႆၶႃႈၼေႃႈ။ ၵွပ်ႈသင်လႄႈ ႁဝ်းၶႃႈသမ်ႉယွၼ်းသူးၸိူင်ႉၼၼ်ၶႃႈလႃႇၼႆ ႁဝ်းၶႃႈႁဵတ်းၵၢၼ်တၢင်းလီၵွင်းမူးၵုသူဝ်ႇ ဝႆႈသႃ ၵုင်ႇမုၼ်ၽြႃး ၵုင်ႇမုၼ်တြႃး ၵုင်ႇသင်ႇၶႃႇၼႆႉ ႁႂ်ႈလွတ်ႈသၢင်းၵၢင်း ၽေးၶဵၼ်လူင်ၸိူဝ်းၼႆႉၼႆၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းသေၵေႃႈ ႁၼ်ႁွတ်ႈထိုင်မိူင်းၵမ်ႇမႁႃႇၼိပ်ႉပၢၼ်ႇၼႆၶႃႈၼေႃႈ။ ပဵၼ်ၵူၼ်းပဵၼ်ၽီၵေႃႈ ပဵၼ်ၵူၼ်းၵေႃႈလႆႈပဵၼ်ၵူၼ်းလီ ႁႂ်ႈလႆႈပဵၼ်ၵူၼ်းမၢၵ်ႈၵူၼ်းမီး၊ ပဵၼ်ၽီၵေႃႈ ႁႂ်ႈလႆႈပဵၼ်ၽီထွတ်ႈၽီမျၢတ်ႈ ၽီဢၼ်ၸၼ်ႉသုင် မီးပုင်းတၼ်းၶူဝ်း ၽီဢၼ်ပေႃးဝႃႈ ပုတ်ႉထၽြႃးပဵၼ်ၸဝ်ႈမႃးႁေႃးတြႃးၵေႃႈ ႁႂ်ႈထွမ်ႇလႆႈငိၼ်းလႆႈၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၼႆၶႃႈ။ ႁဝ်းယွၼ်းသူးၸိူင်ႉၼၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈယွၼ်းသူးၸိူင်ႉၼၼ်သေတႃႉၵေႃႈ ပေႃးဝႃႈ တူဝ်ႁဝ်းၶႃႈ ဢမ်ႇတိုဝ်းၵမ်ႁဵတ်းၸွမ်းၼႆၵေႃႈ မၼ်းၵေႃႈဢမ်ႇလႆႈၶႃႈၼေႃႈ။ ႁဝ်းၶႃႈတေတိုဝ်းၵမ်ႁဵတ်းၸွမ်းၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေပူၼ်ႉလွတ်ႈ ၽေးၶဵၼ်ဢၼ်ႇတရႄႇ ၽေးၶဵၼ်ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢပႄႇသီႇပိူင် ဢၼ်ဝႃႈၼႆႉ ၼိုင်ႈၵေႃႈတေပဵၼ် ငရၢႆးၼႆၶႃႈၼေႃႈ။ ငရၢႆးၶႃႈ။ ငရၢႆးဢၼ်ဝႃႈၼႆႉ ၽႂ်ၽႂ်ၵေႃႈဢမ်ႇၶႂ်ႈၵႂႃႇၶႃႈၼေႃႈ။ ၵူၼ်းႁဝ်းၶႃႈ ၵူႈၵေႃႉၵေႃႉၶႃႈၼေႃႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်းၶႃႈၼေႃႈ။ ၵူႈၵေႃႉၵေႃႉၼႆႉ ၽႂ်ၵေႃႈဢမ်ႇၶႂ်ႈၵႂႃႇတူၵ်းမိူင်းငရၢႆးၶႃႈၼေႃႈ။ မိူင်းငရၢႆးၼႆႉၵေႃႈ ပေႃးဝႃႈမၼ်းလိူတ်ႇ ႁဵတ်းၵၢၼ်ၽႃႇဝၼႃႇတိၵ်းတိၵ်းၼႆၵေႃႈ ဢမ်ႇၸႂ်ႈၶႃႈၼေႃႈ။ မၼ်းၵေႃႈမီးၶႃႈ မီးလၢႆၸိူဝ်ႉလၢႆမဵဝ်း လၢႆၶၼ်ႈတွၼ်ႈၶႃႈၼေႃႈ။ မၼ်းၵေႃႈတေမီးၶႃႈၼေႃႈ ထမ်ႇမတြႃး တွၼ်ႈတႃႇမၢၵ်ႈမီးၶိုၼ်ႈယႂ်ႇၼႆၶႃႈၼေႃႈ။ ၽြႃးပဵၼ်ၸဝ်ႈၶႃႈၵေႃႈ ႁေႃးဝႆႉသွၼ်ဝႆႉပၼ်ၼႆၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၶႃႈ ႁေႃးဝႆႉပၼ် သွၼ်ဝႆႉပၼ်ၼႆႉ မၼ်းမီးၸေးၼႃႇၼႆၶႃႈၼေႃႈ။ မီးတင်ႈတႄႇဢဝ်ႁဵတ်းၵၢၼ်ပၢႆးမၢၵ်ႈမီးႁၼ်ႉ တေႃႇထိုင် ပဵၼ်သင်ႇၶႃႇရႁၢၼ်း တေႃႇထိုင်မိူင်းၶမ်းမႁႃႇၼိပ်ႉပၢၼ်ႇၼႆၶႃႈၼေႃႈ။ လီယုၵ်ႉယွင်ႈတႄႉတႄႉၼႆၶႃႈၼေႃႈ ပုတ်ႉထၽြႃးပဵၼ်ၸဝ်ႈၶႃႈၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶႃႈၵေႃႈ ပေႃးဝႃႈႁဵတ်းၵၢၼ်မီးငိုၼ်းမီးၶမ်းၼမ်မႃးၼႆၵေႃႈ ယႃႇပေလိုမ်းတူဝ်ၼႆၶႃႈၼေႃႈ။ ယႃႇပေယူႇလိုမ်းတူဝ် ၵူဝ်လိုမ်းႁၢင်ႈ ၵိၼ်ၵိၼ်မဝ်းမဝ်း လႄႇလႄႇ ၵူႈဝၼ်းၵူႈၶိုၼ်းၼႆၵေႃႈ မၼ်းၵေႃႈဢမ်ႇလီၶႃႈၼေႃႈ။ ၶတ်းၸႂ်ၵၢၼ်တၢင်းလီၵွင်းမူးၵုသူဝ်ႇၽွင်ႈၼႆၶႃႈၼေႃႈ။ ပိၵ်ႉတူဝ်ပိၵ်ႉတႃယဝ်ႉၵေႃႈ ၵမ်းၼႆႉမႃးထႅင်ႈ ဢသူႇရၵီႇၼႆၶႃႈၼေႃႈ။ ဢသူႇရၵီႇၵေႃႈ တေပဵၼ်ၽီလူးၽီၽၢႆးႁႃႉ ၽီယႂ်ႇ တူဝ်ယႂ်ႇတူဝ်လူင်ႁႃႉ ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ၼႆၵေႃႈ ပေႃးဝႃႈႁဝ်းၶႃႈလႆႈၵႂႃႇၵိူတ်ႇပဵၼ်ၼၼ်ႉၼႆၵေႃႈ တွၼ်ႈတႃႇတေႁဵတ်းၵၢၼ်တၢင်းလီၵွင်းမူးၵုသူဝ်ႇၵေႃႈ ဢမ်ႇငၢႆႈငၢႆႈယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၵေႃႈ လႆႈယွၼ်းသူးဝႃႈ ႁႂ်ႈပူၼ်ႉလွတ်ႈ ဢပႄႇသီႇပိူင် တီႈဢမ်ႇလီသီႇတီႈၼႆၶႃႈၼေႃႈ။ ပေႃးၵႂၢမ်းတႆးၶႃႈၼေႃႈ တီႈဢမ်ႇလီသီႇတီႈၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၵေႃႈ ၵၢပ်ႈသၢမ်ပိူင်ၼႆၶႃႈၼေႃႈ။ ၼိုင်ႈၵေႃႈ သတ်ႉတၼ်ႇတရၵၢပ်ႈၼႆၶႃႈၼေႃႈ။ ၵၢပ်ႈဢၼ်ဢဝ်လၵ်းၼၵ်းၵူႈပိူင်ပိူင် ၶႃႈႁႅမ်ၵၼ်တၢႆၼႆၶႃႈၼေႃႈ။ ဢၼ်ၼႆႉၼႆႉ ပေႃးၶႃႈမႃးလဵပ်ႈႁဵၼ်းတူၺ်းတႄႉတႄႉၼႆ ၵၢပ်ႈတေႃႈလဵဝ်ၵေႃႈ ၺႃးၵၼ်မႃး ၵမ်းဢိတ်းၵမ်းဢိတ်းယဝ်ႉၼႆၶႃႈၼေႃႈ။ ၸၢင်ႈပဵၼ်ပီႈၼွင်ႉႁဝ်းၶႃႈၵေႃႈ တေပွင်ႇၸႂ် တေႁူႉတေႁၼ်ၵၼ်ယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းၶႃႈ ယႃႇပေလႆႈႁူပ်ႉလႆႈၺႃးၼႆၶႃႈၼေႃႈ။ ၽႂ်ၽႂ်ၵေႃႈ ဢမ်ႇၶႂ်ႈထူပ်းၶႂ်ႈၺႃးၶႃႈၼေႃႈ။ သတ်ႉတၼ်ႇတရၵၢပ်ႈၼႆၶႃႈၼေႃႈ။ ၵၢပ်ႈဢၼ်ဢဝ်လၵ်းၼၵ်းၵူႈပိူင် ၶႃႈႁႅမ်တၢႆၵၼ်ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈၶေႃႈသွင်ၵေႃႈ လေႃးၵၼ်ႇတရၵၢပ်ႈၼႆၶႃႈၼေႃႈ။ ၵၢပ်ႈယေႃးၵႃႇတၢင်းပဵၼ် လိူင်ႈလူႉယႂ်ႇတၢႆၼမ် ဢၼ်ၼႆႉၵေႃႈ ပီႈၼွင်ႉၶႃႈၵေႃႈ တေႁၼ်ယူႇၼႆၶႃႈၼေႃႈ။ တေႃႈလဵဝ်ၵေႃႈ မၼ်းၵေႃႈပႆႇႁၢႆၶႃႈၼေႃႈ။ ၵၢပ်ႈၵႃႇလပဵၼ် တေႃႈလဵဝ်ၼႆႉၵေႃႈ မီးယေႃးၵႃႇၶူဝ်ႇဝိတ်ႉ 19 ၼၼ်ႉၶႃႈၼေႃႈ ၶဝ်ႈမႃးယဝ်ႉၵေႃႈ ဢဝ်ၵူၼ်းႁဝ်းၶႃႈတၢႆၵၼ် တမ်ႈပီႈၸႂ်ၼႆၶႃႈၼေႃႈ။ ပေႃးၶႃႈဢမ်ႇၽၢင်ႉယူႇၽၢင်ႉၵိၼ်ၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈၽၢင်ႉယူႇၽၢင်ႉၵိၼ် မီးသိၼ်မီးထမ်းယဝ်ႉၵေႃႈ ၵႆႉႁဵတ်းၵၢၼ်တၢင်းလီၵွင်းမူးၵုသူဝ်ႇ တိၵ်းတိၵ်းၼႆၵေႃႈ ၸၢင်ႈတေလွတ်ႈလႆႈယေႃးၵႃႇဢၼ်ၼႆႉၼႆၶႃႈၼေႃႈ။ သၢမ်ၵေႃႈ တုပ်ႉၽိၵၼ်ႇတရၵၢပ်ႈၼႆၶႃႈၼေႃႈ။ ၵၢပ်ႈဢိုပ်းၵၢပ်ႈယၢၵ်ႈ ၵၢပ်ႈတၢင်းၵိၼ်သေ လူႉယႂ်ႇတၢႆၼမ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢဝ်ပႆႇပေႃးထူပ်းၺႃးတႄႉတႄႉၼႆၶႃႈၼေႃႈ။ ထူပ်းၺႃးၵမ်းဢေႇၵူၺ်းၼႆၶႃႈၼေႃႈ။ မၼ်းၵေႃႈမီးၶႃႈၼေႃႈ ဝၢင်းတီႈဝၢင်းမိူင်းၼႆႉ တူၵ်းၵိၼ်းယၢပ်ႇၽိုတ်ႇၶၢၼ်ၸႂ်ၼႃႇၶႃႈၼေႃႈ။ ပေႃးဝႃႈၶႃႈၵႂႃႇတူၺ်းတၢင်းၼွၵ်ႈမိူင်းၸိူဝ်းပိူၼ်ႈၼႆၵေႃႈ ၼမ်ႉၵိၼ်ၵူၺ်းၵေႃႈႁႃယၢပ်ႇၼႆၵေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ တၢင်းမိူင်းႁဝ်းၶႃႈတႄႉၵေႃႈ ပႆႇထူပ်းပႆႇၺႃး ၵမ်ႈၼမ်ထူပ်းၺႃးၵမ်ႈဢေႇၼႆၶႃႈၼေႃႈ။ ဢၼ်တီႈၼႂ်းၵႂၢမ်းယွၼ်းသူး တီႈႁဝ်းၶႃႈလၢတ်ႈၵႂႃႇၸိူဝ်းၼႆႉၼႆၵေႃႈ ၵူႈၸိူဝ်ႉၵူႈပိူင် ၵူႈၸိူဝ်ႉၵူႈမဵဝ်း မၼ်းၵေႃႈယူႇတီႈၵူၼ်းႁဝ်းၼႆၶႃႈၼေႃႈ။ ယူႇတီႈၵူၼ်းႁဝ်းၶႃႈၼႆၶႃႈၼေႃႈ။ တီႈၵူၼ်းႁဝ်းႁဵတ်းသၢင်ႈၼႆၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်း ပေႃးဝႃႈၶႃႈဢမ်ႇမေႃဢုပ်ႇၵၼ် ၵူၼ်းၵွင်ႉလႄႈၵွင်ႉ ဝႆႉမႃႇၼႃႉတေႃႇၵၼ် ၸုမ်းလႄႈၸုမ်း မိူင်းလႄႈမိူင်း ဝႆႉမႃႇၼႃႉတေႃႇၵၼ် တေႃးသ လေႃးၽ တေႃးသ မေႃးႁ သႂ်ႇၵၼ်ၵေႃႈ မၼ်းၵေႃႈတေပဵၼ်ၶိုၼ်ႈမႃး သတ်ႉတၼ်ႇတရၵၢပ်ႈ ဢၼ်ၵၢပ်ႈဢဝ် ၵွင်ႈၵၢင်ႇ ၶႃႈႁႅမ်တၢႆၵၼ် ပေႉၵိၼ်ၵၼ် ၸႃႉၵႃႇၸိူဝ်းၼႆႉၼၼ်ႉၶႃႈၼေႃႈ။ မၼ်းၵေႃႈတေပေႃႇၶိုၼ်ႈမႃးၼႆၶႃႈၼေႃႈ။ လေႃးၵၼ်ႇတရၵၢပ်ႈၼႆႉၵေႃႈ ပဵၼ်မႃးၵေႃႈ ပီႈၼွင်ႉၶႃႈၵေႃႈႁၼ်ယူႇၼႆၶႃႈၼေႃႈ။ ဢၼ်ၼႆႉတႄႉႁၼ်ထၢင်ႇထၢင်ႇၸႅင်ႈၸႅင်ႈလီၼႃႇၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈ တုပ်ႉၽိၵၼ်ႇတရၵၢပ်ႈၼႆၶႃႈၼေႃႈ။ ၵၢပ်ႈဢိုပ်းၵၢပ်ႈယၢၵ်ႈၼႆၶႃႈၼေႃႈ။ ဢမ်ႇၶတ်းၸႂ် ဢမ်ႇတူၺ်းထိုင်ၵၼ် ဢမ်ႇလုမ်းလႃးၵၼ် ဢမ်ႇဢဝ်ၵၼ်ဝႃႈပႃးၵၼ်ပဵၼ်ၼႆၵေႃႈ မၼ်းၵေႃႈၸၢင်ႈပဵၼ်မႃးၼႆၶႃႈၼေႃႈ။ ယေႃးၵႃႇၸႃႉၵႃႇၸိူဝ်းၼႆႉၵေႃႈ ၵူႈၸိူဝ်ႉၵူႈပိူင်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၵၢပ်ႈသၢမ်ပိူင်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းထမ်ႇမတြႃးပုၵ်ႈၼႆႉ ႁူဝ်ၼႆႉၵေႃႈ ႁဝ်းၶႃႈတေလဵပ်ႈႁဵၼ်းၵႂႃႇသွင်တွၼ်ႈၼႆႉၵွၼ်ႇၼႆၶႃႈၼေႃႈ။ မၼ်းပႆႇယဝ်ႉၶႃႈၼေႃႈ။ မၼ်းတေမီးယူႇပဵၼ်ႁႃႈႁူၵ်းၶေႃႈၶႃႈၼေႃႈ။ တေမီး ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵင်းၵၢပ်ႈပႅတ်ႇပိူင် ၶိၼ်ႇႁႃႈပိူင် ဝိပတိတြႃးသီႇပိူင် ပျႃႉသၼတြႃးႁႃႈပိူင်ၼႆႉ မီးယူႇႁူၵ်းၶေႃႈၶႃႈၼေႃႈ။ ႁူၵ်းၶေႃႈၼႆႉ ႁဝ်းၶႃႈမႃးၸႅၵ်ႇၽႄၼႆႉ တေမီးယူႇႁူၵ်းတွၼ်ႈၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ တေႁဵၼ်းႁူႉၵႂႃႇသွင်တွၼ်ႈၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ်ၼႆၶႃႈၼေႃႈ။ ၼႂ်းထမ်ႇမတြႃး ပုၵ်ႈၼႆႉ ႁူဝ်ၼႆႉၵေႃႈ တေပဵၼ် ဢပႄႇသီႇပိူင် ၵၢပ်ႈသၢမ်ပိူင်ၼႆၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈမႃးထႅင်ႈတွၼ်ႈသွင်ၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ထႅင်ႈ ႁဵင်းၵၢပ်ႈပႅတ်ႇပိူင်ၼၼ်ႉ ပဵၼ်သင်လၢႆ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယုမ်ႇလုမ်းလႃးပၢႆးယူႇလီၵၼ်တင်းၽႂ်တင်းမၼ်းၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ ႁဝ်းၶႃႈၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။